ၶႃႈ မႂ်ႇသုင်ၶႃႈ ထူပ်းၵၼ်တင်းၶႃႈ ၵၢင်ႁၢဝ် လႄႈ ႁူၺ်ႈၵေႃႉၶႃႈ မိူင်းမၢဝ်းသႂ် ၼႂ်းတွၼ်ႈ သင်ၵၢၼ်းငူဝ်ႉ မၢႆ 13 လႄႈ မၢႆ 14 ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမၢႆ 13 ၼၼ်ႉၶႃႈ ၵၢင်ႁၢဝ် တေဢဝ်ပုၼ်ႈၽွၼ်းသေ ဢုပ်ႇၶႆႈၼႄၵႂႃႇ လႄႈ တွၼ်ႈတႃႇမၢႆ 14 သမ်ႉ ႁူၺ်ႈၵေႃႉၶႃႈ မိူင်းမၢဝ်းသႂ် တေဢဝ်ပုၼ်ႈၽွၼ်း ဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၼႆ ပေႃးႁဝ်းမႃးတူၺ်း ၼႂ်းတွၼ်ႈမၢႆ 13 ၼႆႉၼႆၸိုင် ၸိူင်ႉၼင်ႇဝႃႈ သဵင်တွႆႇ သဵင်တွႆႇ တေလႆႈပၼ်ၸိူင်ႉႁိုဝ်ၼႆ ၸိူင်ႉၼင်ႇဝႃႈ ပေႃးဝႃႈ ငိၼ်းသဵင်တွႆႇၼႆႉ ၼႂ်းဝၢၼ်ႈၼႆၸိုင် ၵူၼ်းဝၢၼ်ႈၶဝ် ၶဝ်ထၢင်ႇဝႃႈပဵၼ် ဢၼ်ပၼ်ၶေႃႈၾႃႉငႃႉၸိူင်ႉၼၼ်။ တီႈၼႆႈ မၼ်းဢမ်ႇၸႂ်ႈ မၼ်းပဵၼ် လုင်းမိူင်း တွႆႇပႅတ်ႈၶီႈယႃႈမၼ်းၵူၺ်း။ ၶီႈယႃႈဢၼ်ပဵၼ် တီႈလႅၼ်းယႃႈမၼ်းၼၼ်ႉ မေႃတွၵ်ႇတွၵ်ႇ ႁေၵေႃႈ ၵူၼ်းဝၢၼ်ႈၶဝ်ၵေႃႈ ၸင်ႇဝႃႈ ထၢင်ႇၸိူင်ႉၼႆ။ ၵမ်းၼႆႉ ပေႃးဝႃႈ သဵင်ၵႆႇလုင်းမိူင်း ၶၼ်မႃးၵေႃႈ ၵႆႇတၢင်ႇႁိူၼ်းတၢင်ႇၸိူဝ်းၵေႃႈ ၶၼ်မႃးၸွမ်း။ လုင်းမိူင်းၵေႃႈ ထၢင်ႇဝႃႈ တဵင်ႈၶိုၼ်းယဝ်ႉႁႃႉ ၼႆၵေႃႈ ၵမ်းၼႆႉ ဢွၵ်ႇတူၺ်းလၢဝ် ယဝ်ႉၵေႃႈ ၶိုၼ်းဝႃႈ ပႆႇတဵင်ႈၶိုၼ်းလူး ၼႆသေ ပၢၼ်းတၵႃႇ ဢၼ်လႆႈၸိုဝ်ႈဝႃႈ ပၢၼ်းတၵႃႇသၢင်ႇယွၼ်း ၼႆၼၼ်ႉၵေႃႈ မၼ်းပဵၼ် ဢၼ်မၼ်းယၢမ်ႈငိၼ်းမႃး။ ၵမ်းၼႆႉ မၼ်းၶိုၼ်းလၢတ်ႈၼႄဝႃႈ ၵႆႇၶၼ်ႁူဝ်ၶမ်ႈၵူၼ်းၵိုၼ်း ၵႆႇၶၼ်ၵၢင်ၶိုၼ်းၵူၼ်းပၢႆႈ ဝႃႈၼႆ။ ၵမ်းၼႆႉ ပူႇမိူင်းၵေႃႈ ၶိုင်ဢဝ်မွၼ်ႁူဝ်မၼ်းၵေႃႈ ယိုၼ်ႈပၼ်ပူႇလဵင်ႉ ယဝ်ႉၵေႃႈလၢတ်ႈဝႃႈ ႁဝ်းၵူၼ်းထဝ်ႈ ဢမ်ႇၼင်ႈလႆႈႁိုင် ႁဝ်းၵူၼ်းထဝ်ႈၼႆႉ ဢမ်ႇၼင်ႈလႆႈႁိုင် ယဝ်ႉၵေႃႈ ၶႂ်ႈဢဝ်လင်ႁဵတ်းၵူၼ်ႈ တိၵ်းတိၵ်း ၼႆၵေႃႈ ၼွၼ်းၵႂႃႇ။ ၵေႃႈ ပူႇလဵင်ႉ ဢၼ်ပဵၼ် လႆႈၸိုဝ်ႈဝႃႈ ပူႇသြႃႇၼမ်ႉလိပ်း ၼႆၼႆႉ မၼ်းၵေႃႈပဵၼ် ပူႇသြႃႇၸိုဝ်ႈလိုဝ်း ၵေႃႉၼိုင်ႈယူႇ။ ၵူၺ်းၵႃႈ မၼ်းပေႃးႁူႉလွင်ႈသင်တိၵ်းတိၵ်းၼင်ႇၵဝ်ႇ လႄႈ ပေႃးဝႃႈ ယႃတၢင်းပဵၼ်မႃး ႁူဝ်ၸႂ်ၼႆႉၵေႃႈ တႂ်ႈတဵၼ်းဢဝ်ႁႃႉ တႂ်ႈဢၢင်း ၼၼ်ႉၵေႃႈ ပၼ်ၵိၼ်ၼမ်ႉမုၼ်း ၸၢၵ်ႈႁူဝ်ၸႂ်ၼႆႉ ၶႃႈ မၼ်းၵေႃႈ လူင်းလႅၼ်ၽၢႆႇၸိူင်ႉၼႆ မၼ်းပဵၼ် ပူႇသြႃႇ ဢၼ်ၸိုဝ်ႈလိုဝ်းယူႇၵေႃႉၼိုင်ႈ လႄႈ ပူႇသြႃႇၼႆႉသမ်ႉ လႆႈတိုဝ်ႉတၢင်းဢိင် မွၼ်ဢိင်ပူႇမိူင်းၼၼ်ႉ ၵူၺ်းၵႃႈဝႃႈ မီးလွင်ႈ လၢၵ်ႇလၢႆးသင် တွၼ်ႈတႃႇမၼ်းၼင်ႇၵဝ်ႇ ၵူၺ်းၵႃႈဝႃႈ မွၼ်ႁူဝ်ၼႆႉ မၼ်းပဵၼ်မွၼ်ႁူဝ်ပူႇမိူင်း လႄႈ ယဝ်ႉၵေႃႈ ပဵၼ်မွၼ်ႁူဝ်ၼႆႉ မၼ်းပဵၼ်ႁိူဝ်ႇပဵၼ်ၶႆး ပူႇမိူင်း လႄႈ ၸွမ်းယုမ်ႇ ၸွမ်းယွႆး ၸွမ်းယွႆးမၼ်းၸိူဝ်းၼၼ်ႉၵေႃႈ လမ်ပိုတ်ႇပိုတ်ႇၽၢတ်ႇၽၢတ်ႇၵႂႃႇမူတ်းဢႃႉ။ ၵူၺ်းၵႃႈဝႃႈ လုင်းမိူင်း ဝႆႉၵႃႈၶၼ်တႄႉတႄႉ လႄႈ ပူႇသြႃႇၼမ်ႉလိပ်းၵေႃႈလႆႈ ပေႃးဝႃႈလႆႈဢိင်မွၼ်ဢိင်မၼ်းၼၼ်ႉယဝ်ႉၵေႃႈ လၢတ်ႈၵႂၢမ်း ၶႂ်ႈပႃးဢေႃးၸႃႇဢႃႇၼႃႇမႃးၸိူင်ႉၼၼ် လႄႈ လၢတ်ႈတေႃႇၵူၼ်းဝၢၼ်ႈၶဝ်ဝႃႈ သူၸိူဝ်းၼႆႉ ယဵၼ်သေထွမ်ႇပၼ်ၽွင်ႈလေႃႇ ၵွပ်ႈပေႃးဢမ်ႇႁူႉတေလႆႈႁဵတ်းႁိုဝ် သပ်းလႅင်းသူယဝ်ႉၼႆ လၢတ်ႈၸိူင်ႉၼႆ။ လႄႈၵေႃႈ ၵမ်းၼႆႉ ၵူၼ်းဝၢၼ်ႈၶဝ်ၵေႃႈ ပေႃးထၢင်ႇတေလႆႈငိၼ်း ၵႂၢမ်းၶိုၵ်ႉလူင်လၢင် ၸိူင်ႉၼင်ႇဝႃႈ တွၼ်ႈယၢမ်ႈငိၼ်းမႃးသေပွၵ်ႈၸိူင်ႉၼၼ် ၼႆလႄႈ ဢွၼ်ၵၼ်ႁူမ်ၸူမ်း ပႂ်ႉႁပ်ႉထွမ်ႇ ၶေႃႈၵႂၢမ်းၼၼ်ႉယူႇ။ ၵမ်းၼႆႉ ဢၼ်မၼ်းလၢတ်ႈသမ်ႉပဵၼ်သင်ၶႃႈလႃႇၼႆၸိုင် ၸိူင်ႉၼင်ႇဝႃႈ မိူင်းတေလူႉသိူဝ်ၵဵတ်ႈ ပဵတ်းတေလူႉႁူယၢၼ်း သၢဝ်တေမၼ်းၼူမ်းၵမ်ႇ ဝႃႈၼႆ။ ၼႆႉပဵၼ်ထုင်းၵႂၢမ်းတႆးႁဝ်းဢၼ်မီးဝႆႉ လႄႈ ဢၼ်ၵႆႇၶၼ် ဢမ်ႇၸႂ်ႈၶိင်ႇၸႂ်ႈၶၢဝ်းၼႆႉၵေႃႈ သမ်ႉပေႃး မီးမႃး ဢမ်ႇႁူႉလၢႆၶိုၼ်းယဝ်ႉၼႆၵေႃႈ တင်းဝႃႈၼႆပႃး။ ၸိူင်ႉၼင်ႇဝႃႈ ၼႃႈၶၢတ်ႈ ပေႇတၢၼ်ႇ ဢၼ်သြႃႇလူင် ၸိူဝ်းၵတ်ႉၶႅၼ်ႇၼႂ်းလုမ်ႈၾႃႉႁဝ်း ၶႂ်ႈမၢႆထိုင်ဝႃႈ ၽူႈၵတ်ႉၶႅၼ်ႇ ၸိူင်ႉၼင်ႇဝႃႈ ဢဝ် တေလႆႈႁဵတ်းႁိုဝ်တူၺ်းၼႃႈၶၢတ်ႈၼႆၼၼ်ႉတႄႉၵေႃႈ ဢဝ်မၢၼ်ႇပျွင်းသေၵေႃႈတူၺ်းၼၼ်ႉၶႃႈၼေႃႈ။ ၸိူင်ႉၼင်ႇပူႇသြႃႇၼမ်ႉလိပ်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇၸႂ်ႈၸိူင်ႉၼၼ် မၼ်းဢဝ်ၼႃႈၶၢတ်ႈ ဢၼ်မၼ်းႁူႉၸၵ်း ၵူၺ်းမီး ဢၼ်မၼ်းႁူႉၸၵ်းၵေႃႈ ၵူၺ်းမီးလၢဝ်ဝီး လၢဝ်ၸွင်ႈ ၵၢၼ်းၵူတ်ႉ လၢဝ်မၢၵ်ႇမွင်း လၢဝ်ၵႆႇတေႃႇ လၢဝ်ႁၢင်ႈႁိူဝ်း ၸိူင်ႉၼင်ႇဝႃႈ ၼၢင်းဢူးပဵမ်ႇ ၶုၼ်သၢမ်လေႃး ၵၢၼ်းသၢမ်တႃ လႄႈ လၢဝ်ဢၼ်ဝႃႈ မုၼ်ၸဝ်ႈလူင်းၼႃး မူၼ်းလုၵ်ႈဢွၼ်ႇ မုၼ်ၸဝ်ႈလူင်းၼႃးမူၼ်းလုၵ်ႈဢွၼ်ႇ ၼႆၼၼ်ႉသေ ယင်းဢမ်ႇတဵမ် 27 လုၵ်ႈဢွၼ်ႇ။ ဢေႃႈၶႃႈ ၼႃႈၶၢတ်ႈ ဢၼ်ပူႇသြႃႇၵေႃႉၼႆႉ လူင်းလႅၼ်ႇ တေမီးၸိူဝ်းၼႆႉ ၸိူင်ႉၼင်ႇပိူၼ်ႈတႄႉၵေႃႈ ၸွမ်းၼင်ႇလၢတ်ႈမႃးၼၼ်ႉၶႃႈၼေႃႈ။ ဢဝ်မၢၼ်ႇပျွင်း ၵႂႃႇၸိူဝ်းၼႆႉၵေႃႈ ၶၢၼ်ႉလၢမ်းႁေတူၺ်းတီႈဝႃႈၸိူင်ႉၼၼ်။ ဢေႃႈၶႃႈ ပေႃးဝႃႈႁဝ်းမႃးႁူပ်ႉၽူႈပႆႇထွမ်ႇတူၺ်း ၼႂ်းမၢႆ 13 ၼႆႉၵေႃႈ တေ တေလႆႈယိၼ်းထွမ်ႇဝႆႉယူႇ လွင်ႈတၢင်းမၼ်း ၼင်ႇၵႃႈလၢတ်ႈမႃးၸိူဝ်းၼႆႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ် ၾင်းထွမ်ႇတူၺ်းတီႈ ႁူၺ်ႈၵွင်ႉၶႃႈ မိူင်းမၢဝ်းသႂ် တွၼ်ႈမၢႆ 14 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၶၢင်ႁၢဝ်။ ဢေႃႈၶႃႈ ဝႃႈမႃးတူၺ်း တွၼ်ႈမၢႆ 14 ၼႆႉၵေႃႈ ၶၢဝ်းၼၼ်ႉ ၶၢဝ်းၶိင်ႇၼႃႇ ပဵၼ် မႅၼ်ႈၽွင်းၶဝ်ႈလိူင်ႈ ပဵၼ်တူင်ႇပဵၼ်တူင်ႇ ယဝ်ႉၵေႃႈ မႅၼ်ႈၶၢဝ်းၽွင်းဢၼ်လီပၢတ်ႇမၼ်း သမ်ႉမႅၼ်ႈလိူဝ် မႅၼ်ႈၺႃးလိူၼ် 12 ၶၢဝ်းမႆႈၸမ် ၶဝ်ႈၵတ်း ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ပဵၼ်ဝတ်းၵႂႃႇသဵင်ႈ ၸဵမ်လုၵ်ႈဢွၼ်ႇၵူၼ်းလူင် လႄႈ ဝၢႆးပူႇမိူင်း မိူင်းမၼ်း ဝၢႆးပူႇမိူင်း မိူင်းၼႃးလၢႆ ႁွင်ႉသႃႇ ထူမ်ႇထွမ်ႇဝႆႉလႄႈ ၶၢဝ်းၼၼ်ႉ ၵၢၼ်ငူဝ်ႉႁမ်ႉ မိူဝ်းၵႂႃႇပၢတ်ႇမွၵ်ႇတူၼ်ႈတၢင်းၼႃႈတီႈႁေႃၶမ်း လႄႈ တႃႇတူၼ်ႈတၢင်းလူႇ တူၼ်ႈဝူၺ်ႇၸယၼ်ႇ မီးၸိုဝ်ႈသွင်ဢၼ်ၼႆႉ တူၼ်ႈဢၼ်ၵၢၼ်ငူဝ်ႉၶဝ်ၼႆႉ သမ်ႉၶႅမ်ႉလိူဝ်ပိူၼ်ႈ ယဝ်ႉၵေႃႈ သုင်သေပိူၼ်ႈ သြႃႇတပႄးၸိူဝ်းၼႆႉၵေႃႈ ယုၵ်ႉယွင်ႈ တူၼ်ႈၶဝ်ၼႆႉ ယၢဝ်းလိူဝ်ပိူၼ်ႈ လႄႈ ပူႇႁဵင်ဢိူင်ႇ ဢၼ်ၵၢၼ်ငူဝ်ႉၵႆႉၵႆႉလဵပ်ႈမႃး သမ်ႉမႃးပၼ်ႁႅင်း ၵၢၼ်ငူဝ်ႉၶဝ် သင်ၸိူဝ်ႉဝႃႈ ၶႄႉၸွမ်းပိူၼ်ႈၼႆႉ တိုၼ်းလႆႈပဵၼ် ပထမသု ယူႇဢမ်ႇႁၢင်ႉၼႃႇ လႄႈ ထႅင်ႈၵေႃႉ ဢၢႆႈသွႆႇ မူႇထမ်းဢိူင်ႇ ဢၼ်ႁဵတ်းၵူၼ်းပႃးထူင် ႁဵတ်းၸွမ်းပူႇႁဵင် လႄႈ မၼ်းၼၼ်ႉ ပႆၸွမ်းပူႇႁဵင်ၵႂႃႇတီႈလႂ်ၵေႃႈ မၼ်းၵႂႃႇၸွမ်းလႄႈ ထိုင်တီႈဢၢႆႈသွႆႇ ထိုင်တီႈမၼ်းၸွမ်းလႆႈၸဝ်ႈႁဵင်ၼႆၵေႃႈ မၼ်းၶိုၼ်းၵႂႃႇသိုဝ်ႉၼမ်ႉယႃႈ ၵိၼ်ယႃႈမူၵ်ႇလဵတ်းယႃႈမၼ်းၼၼ်ႉ ၵိၼ်ၼၼ်ႉၼႆ ၼင်ႈဝႆႉတႂ်ႈတူၼ်ႈမႆႉ လႄႈ ၶိုၼ်းသိုဝ်ႉၼမ်ႉၼႆ လႄႈ ၸိူဝ်း တႄႉ ဢၢႆႈသွႆႇၼႆႉ မၼ်းလၢၵ်ႇလၢႆးဢိတ်း ပေႃးဝႃႈၽႅဝ်ၶဝ်ႈပွႆးမႃးဝႃႈၸိူင်ႉၼႆ မၼ်းလႆႈ ၵူႈပီၵူႈပီၼႆႉ မၼ်းလႆႈသိုဝ်ႉမႂ်ႇ ၶႅၼ်းႁူဝ်မႂ်ႇ ပူႇႁဵင်ၼႆႉ သိုဝ်ႉပၼ်ၵူႈပွၵ်ႈ။ ၵႄႈၸိူဝ်းၵၢၼ်ငူဝ်ႉၼႆႉ သမ်ႉဢၢမ်းမၼ်းၶူဝ်း သမ်ႉဢၢမ်းမၼ်းသမ်ႉၶွႆ ၶူဝ်းၶဝ်ၼႆႉ ဢမ်ႇၸၢင်ႈလၢႆႈဢၼ်မႂ်ႇမိူၼ်ပိူၼ်ႈ ၵူၺ်းလႆႈဢဝ်ဢၼ်ၵဝ်ႇဝႆႉၼုင်ႈတိုၵ်းတိုၵ်း လႄႈ ဢၢႆႈသွႆႇသမ်ႉပႅၵ်ႇပိူင်ႈၶဝ်ဝႆႉ လႄႈ ဢၢႆႈသွႆႇၼႆႉ လႆႈသိုဝ်ႉမႂ်ႇ ၶူဝ်းမႂ်ႇၸိူဝ်းၼႆႉၵေႃႈ မၼ်းလၢၵ်ႇလၢႆးသင် ပူႇႁဵင်ၼႆႉ မၼ်းၵူၺ်းဢဝ်ငိုၼ်းတီႈႁႅင်းၵၢၼ်ငူဝ်ႉၶဝ် ဢၼ်ပၼ်မႃးၸိူဝ်းၼၼ်ႉသေ သိုဝ်ႉပၼ်ဝႆႉ လႄႈ ၵၢၼ်ငူဝ်ႉၵေႃႈ ပိူၼ်ႈၶိုၼ်းၸႂ်ႉၵၢၼ်ငူဝ်ႉ ၵႃႈၸွမ်း ၵႃႈပၼ်ၵွင် လႄႈ ၶၢဝ်းၼၼ်ႉ ၵၢၼ်ငူဝ်ႉၵေႃႈ ဢမ်ႇၶႂ်ႈၵႃႈ သမ်ႉၸၢင်ႈႁဵတ်းႁႂ်ႈပိူၼ်ႈၸႂ်ႉၵၢၼ်ၼၼ်ႉၵေႃႈ ၵႃႈလႆႈၵႃႈၵူၺ်း လႄႈ မိူဝ်ႈၽွင်းၵႃႈၼၼ်ႉၵေႃႈ ၵၢၼ်ငူဝ်ႉၼႆႉ ၼႂ်းၸႂ်မၼ်းၼႆႉ ဢမ်ႇၵျေႃႇ ၵႂႃႇမၼ်းၵႂႃႇဝူၼ်ႉၺႃးလွင်ႈႁိူၼ်းၶဝ် လွင်ႈသုၵ်ႉသၵ်ႉဢုၼ်ႇဢၢၼ်ႇၸိူဝ်းၼႆႉ မၼ်းမိူဝ်ႈၽွင်းမၼ်းၵႃႈၼႆႉ မိုဝ်းၸုၵ်းၼႆႉ ပေႃးၵူၼ်ႉမူတ်းၼႃႇ ၽိူဝ်ႇဝၢႆးပိူၼ်ႈႁႆႇၵွင်မႃး ပေႃးၵိုတ်းယဝ်ႉ မၼ်း ၵၢၼ်ငူဝ်ႉၼႆႉ တိုၵ်ႉယုၵ်ႉမိုဝ်း သိုပ်ႇငဝ်ဝႆႉ မိုင်ဝႆႉၼၼ်ႉ လႄႈ ထိုင်တီႈပိူၼ်ႈပေႃးပၼ်သတိမၼ်းဝႃႈ ၵၢၼ်ငူဝ်ႉ ပိူၼ်ႈပေႃးၵိုတ်းယဝ်ႉ ႁဵတ်းသင်သူႁမ်ႉတိုၵ်ႉယုၵ်ႉမိုဝ်းဝႆႉ ႁဵတ်းဝႆႉလႃႇၼႆ ၵၢၼ်ငူဝ်ႉၵေႃႈ ၶိုၼ်းၼင်ႇၶုၵ်းၸႂ်လႄႈမႃး ၶိုၼ်းတူၵ်းၸႂ်ၵႂႃႇ ၶိုၼ်းၶႄႉလူင်းၵႂႃႇၼႆ လႄႈ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်ႁွင်ႉႁူးၼႆ ဝႃႈမႃးတူၺ်းတွၼ်ႈၼႂ်း 13 ၼႆႉၵေႃႈ တေႁၼ်ဝႆႉၼင်ႇၼႆ။ ဢေႃႈၶႃႈ ပေႃးဝႃႈႁဝ်းမႃးယိၼ်းထွမ်ႇတူၺ်းၼႂ်းတွၼ်ႈမၢႆ 13 လႄႈ 14 ၼႆႉယဝ်ႉၼႆၸိုင် ၵေႃႈတေလႆႈယိၼ်း လွင်ႈဢၼ်လီၶဝ်ႈၸႂ်မၼ်း ၵမ်ႈၽွင်ႈယူႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉလႄႈ တွၼ်ႈတႃႇတေ သိုပ်ႇပၼ်ႁႅင်းႁဝ်းထႃႈ ၼႂ်းဝီႇတီႇဢူဝ်ႇတၢင်းၼႃႈၼၼ်ႉ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉဝႆႉပၼ် ၶျႅၼ်ႇၼႄႇႁဝ်းၵူၺ်းၶႃႈၼႃႈ။ ၶွပ်ႈၸႂ်ၶႃႈ။